မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 9 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈဝႃႈ တပ်ႉသိုၵ်းၸိုင်ႈတႆး တေၽွမ်ႉႁူမ်ႈၵၼ်ယဝ်ႉႁိုဝ်ၼႆၶႃႈဢေႃႈ။ လွင်ႈတူင်ႉၼိုင်တပ်ႉသိုၵ်းၸိုင်ႈတႆး ၼႂ်းပွၵ်ႈၵမ်းၼႆႉၶႃႈ ၵေႃႈတေလႆႈဝႃႈပဵၼ်သၢႆငၢႆငဝ်းလၢႆးတီႈလီလႄႈ မိူၼ်သၢႆႁိူဝ်ႈလႅင်းလူင် တွၼ်ႈတႃႇၸိူဝ်ႉၶိူဝ်းတႆး လႄႈတေလႆႈဝႃႈပဵၼ်ၶၢဝ်ႇငၢဝ်းလီ တွၼ်ႈတႃႇပီ 2026 ၵေႃႈဝႃႈလႆႈၼႆၶႃႈၼေႃႈ။ ႁဝ်းၶႃႈႁပ်ႉထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈ။ တွၼ်ႈထီႉ 1 ၶႃႈ ၽူႈယႂ်ႇၵူၼ်းလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လႄႈ ၽူႈယႂ်ႇၵူၼ်းလူင် ပႃႇတီႇမႂ်ႇသုင်ၸိုင်ႈတႆး SSPP လႆႈႁူပ်ႉထူပ်းၵၼ် လႆႈဝၢႆႇၼႃႈၸူးႁႃၵၼ် မီးလွင်ႈဢုပ်ႇဢူဝ်းၵၼ် ယုမ်ႉယုမ်ႉယၢႆႈယၢႆႈၼႆၶႃႈၼေႃႈ။ ၵူၼ်းဝၢၼ်ႈၵူၼ်းမိူင်း တီႈလႆႈႁူပ်ႉထူပ်းႁၼ်ယဝ်ႉၵေႃႈ ပဵၼ်ဢၼ်ႁူမ်ၸူမ်းလႄႈ မီးတၢင်းသိူဝ်းၸႂ်ၸွမ်းၶႃႈ။ ပႃႇရမီႇၸဝ်ႈပေႃႈသိၼ်ထမ်း ၶူးဝုၼ်းၸုမ်ႉၼႆၶႃႈ။ ၼႆႉၵေႃႈတေလႆႈဝႃႈပဵၼ်လွင်ႈတၢင်းတီႈဢၼ်လမ်ႇလွင်ႈလႄႈ လွင်ႈယႂ်ႇၶႃႈၼႃႇ တီႈႁဵတ်းႁႂ်ႈသွင်ပႃႈသွင်ၾၢႆႇၼႆႉ လႆႈႁူပ်ႉထူပ်းၵၼ် ဝၢႆႇၼႃႈၸူးၵၼ် ဝႃႈသင်ဝႃႈၸိူင်ႉၼႆၼႆၶႃႈ။ ၸဝ်ႈပေႃႈသိၼ်ထမ်း ၶူးဝုၼ်းၸုမ်ႉၶႃႈ တေလႆႈဝႃႈပဵၼ်ၸဝ်ႈထွတ်ႈၸဝ်ႈမႄႈ တီႈဢၼ်ပီႈၼွင်ႉၵူၼ်းမိူင်းတႆး ယုမ်ႇယမ်ၼပ်ႉထိုဝ် လႄႈၸဝ်ႈၼႆႉၵေႃႈ လႆႈၽႄႈမဵတ်ႉတႃႇ ႁႂ်ႈၽူႈၼမ်းတင်းသွင်ၾၢႆႇၼႆႉၶႃႈၼႃႇ လူတ်းယွမ်းဢၶတိတေႃႇၵၼ် ႁႅဝ်ၵေႃႈ ဝၢႆႇၼႃႈၶဝ်ႈႁႃၵၼ် ပိူဝ်ႈတႃႇႁဵတ်းသၢင်ႈႁၢင်ႈပွင် ၼင်ႇႁိုဝ်ၵူၼ်းဝၢၼ်ႈၵူၼ်းမိူင်း သမ်ႉပေႃးတေလႆႈယူႇသႃႇၵတ်းယဵၼ်ၼႆဢေႃႈ။ တွၼ်ႈထီႉ 2 ၶႃႈ လွင်ႈမုင်ႈမွင်းၵူၼ်းဝၢၼ်ႈၵူၼ်းမိူင်းၶႃႈ။ ပီႈၼွင်ႉၵူၼ်းမိူင်းတႆး ဢမ်ႇဝႃႈတေယူႇဝႆႉတီႈမိူင်းတႆးလႄႈသင် မိူင်းထႆးလႄႈသင် ပႃးၸဵမ်ၼွၵ်ႈဝၢၼ်ႈၼွၵ်ႈမိူင်းၼႆၶႃႈ ၵေႃႈဢွၼ်ၵၼ်မီးလွင်ႈမုင်ႈမွင်းမႃးၶႃႈၼေႃႈဝႃႈ ဢူဝ်ႈ သင်ဝႃႈ တပ်ႉသိုၵ်းၽွမ်ႉႁူမ်ႈၵၼ်ၼႆတႄႉၵေႃႈ တေႁဵတ်းႁႂ်ႈပဵၼ်မႃး တပ်ႉသိုၵ်းဢၼ်မီးဢႃႇၼႃႇဢေႃးၸႃႇ တေႁိူဝ်ႈႁိူင်းၶိုၼ်ႈယႂ်ႇၵႂႃႇ ဝၼ်းတႃႇမိူဝ်းၼႃႈ ဢၼ်ဝႃႈၼၼ်ႉယဝ်ႉၼႆၶႃႈဢေႃႈ။ လွင်ႈတီႈဢၼ်မီးလွင်ႈၵိုတ်းပၼ်ႁႃပတိၶၢတ်ႈတေႃႇၵၼ် လွင်ႈၽိတ်းၽႅၵ်ႇၽိတ်းမေႃးၵၼ် ပႃးၸဵမ်လွင်ႈပိုတ်းတိုၵ်းတေႃႇၵၼ်ၼႆႉ မၼ်းတေၸွႆႈလူတ်းယွမ်းလႆႈ လွင်ႈလူႉလွင်ႈသုမ်း ဢသၢၵ်ႈသၢႆၸႂ်လႄႈ ၶူဝ်းၶွင်ငိုၼ်းၶမ်း ၵူၼ်းဝၢၼ်ႈၵူၼ်းမိူင်းလႆႈ တင်းၼမ်တင်းလၢႆ ဢၼ်ဝႃႈၼၼ်ႉယဝ်ႉၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈ တွၼ်ႈထီႉ 3 သဵင်ၵၢင်ၸႂ်ၵူၼ်းၼုမ်ႇတႆး။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 3 တီႈပူၼ်ႉမႃးၼၼ်ႉၼေႃႈ ၵေႃႈပဵၼ်ဝၼ်းၵူၼ်းၼုမ်ႇတႆးၼႆၶႃႈၼေႃႈ။ ယူႇတီႈၵူၼ်းၼုမ်ႇၼႆႉၵေႃႈ လႆႈဢွၵ်ႇၶေႃႈပိုၼ်ၽၢဝ်ႇ ဢွၵ်ႇမႃးၵဵဝ်ႇလူၺ်ႈလွင်ႈၵႂၢမ်းၼႂ်းဢူၵ်းၼႂ်းၸႂ် လွင်ႈဝႃႈ သင်ဝႃႈတပ်ႉသိုၵ်းဢမ်ႇၽွမ်ႉႁူမ်ႈၵၼ်ၼႆတႄႉၵေႃႈ မၼ်းၵေႃႈတိုၵ်ႉၶိုၵ်ႉတေႃႇ လွင်ႈမၼ်ႈၵိုမ်းၼိမ်သဝ်း လွင်ႈဢၼႃႇၵၢတ်ႈၵူၼ်းၼုမ်ႇ ဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၵူၼ်းၼုမ်ႇမၢင်ၸိူဝ်းၼႆႉၵေႃႈ ၵုမ်ႇလႆႈယူႇၸွမ်း တၢင်းၵူဝ်တၢင်းႁႄၶႃႈၼေႃႈ ၶၢတ်ႇတိူဝ်ႉတၢင်းလွင်ႈပၢႆးပိင်ႇၺႃႇ မၢင်ၸိူဝ်းၼႆႉၵေႃႈ လႆႈၽၢတ်ႇယၢၼ် ဝၢၼ်ႈဢိူင်ႇ ဝၢၼ်ႈၵိူတ်ႇမိူင်းၼွၼ်း ႁႄၵေႃႈ ၵႂႃႇၼွၵ်ႈဝၢၼ်ႈၼွၵ်ႈမိူင်း ဝႃႈသင်ဝႃႈၸိူဝ်းၼႆႉၼႆၶႃႈ။ ၸိူဝ်းၶဝ်ၼႆႉၵေႃႈ ႁဵၵ်ႈႁွင်ႉႁႂ်ႈတပ်ႉသိုၵ်း ဢမ်ႇဝႃႈတေပဵၼ် ပွတ်းႁွင်ႇပွတ်းၸၢၼ်းၶႃႈၼေႃႈ ႁူမ်ႈၵၼ်ၵႅတ်ႇၵင်ႈပၼ် ၵူၼ်းဝၢၼ်ႈၵူၼ်းမိူင်း တႄႉတႄႉဝႃႈဝႃႈသေၵမ်းၼႆၶႃႈၼေႃႈ။ တႅၼ်းတီႈတေပၵ်းၸႂ် လွင်ႈဢႃႇၼႃႇဢမ်ႇၼၢတ်ႈ ဢမ်ႇၼၼ်ၵေႃႈ ပိုၼ်ႉတီႈၶွင်တူဝ်ၸဝ်ႈၵဝ်ႇၽႂ်မၼ်းၼႆၶႃႈ။ ပေႃးယဝ်ႉၵေႃႈ ယွၼ်းႁႂ်ႈၵိုတ်းလွင်ႈႁဵတ်းတၢင်းသၢင်ႈ ဢၼ်တီႈတေၸၢင်ႈတိူဝ်ႉၶိုၵ်ႉတေႃႇ လွင်ႈယူႇသၢင်ႈၵိၼ်သဝ်း ၵူၼ်းဝၢၼ်ႈၵူၼ်းမိူင်း ႁဵတ်းၼႆၶႃႈဢေႃႈ။ ဢေႃႈၶႃႈ လွင်ႈၼႆႉၵေႃႈ တေလႆႈဝႃႈပဵၼ်လွင်ႈတီႈဢၼ်လီသူၼ်ၸႂ်ၼႆၶႃႈၼႃႇ။ ၶႅပ်းႁၢင်ႈဢၼ်တီႈႁဝ်းၶႃႈႁၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ပီႈၼွင်ႉၶႃႈ ႁၼ်ယဝ်ႉႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မၼ်းၵေႃႈမိူၼ်ၸိူင်ႉၼင်ႇ ၼမ်ႉၵတ်းၼမ်ႉယဵၼ် ဢၼ်လႆမႃးႁူတ်းပၼ်မၢၵ်ႇႁူဝ်ၸႂ် ပီႈၼွင်ႉၵူၼ်းတႆးၶႃႈၼေႃႈ။ ၵေႃႈလႆႈၵတ်းလႆႈယဵၼ် မီးတၢင်းၵျေႃႇတၢင်းမူၼ်ႈ တၢင်းသိူဝ်းလူင်ၵႂႃႇ ဝႃႈၼႆသေတႃႉ မၢင်ၸိူဝ်းတႄႉၵေႃႈ ႁၼ်ထိုင်ဝႃႈ ႁဝ်းၶႃႈႁၼ်ၶႅပ်းႁၢင်ႈ ႁၼ်ၼႂ်းၶၢဝ်ႇၼႂ်းႁၢင်ႈၵူၺ်းၼႆ ပေႃးဝႃႈႁႂ်ႈလီတႄႉၵေႃႈ ၶႂ်ႈႁၼ်ပႃး လွင်ႈႁဵတ်းတၢင်းသၢင်ႈ ဢၼ်ၼႄၼမ်ႉၼႄတူဝ် လႆႈတႄႉတႄႉၼၼ်ႉဢေႃႈ ႁဵတ်းၸိူင်ႉၼႆၶႃႈဢေႃႈ။ ႁဵတ်းသင်လႄႈဝႃႈႁဵတ်းၸိူင်ႉၼၼ်ၼႆ မိူဝ်ႈၵႃႈၵွၼ်ႇပူၼ်ႉမႃးၼႆ ၵူၼ်းဝၢၼ်ႈၵူၼ်းမိူင်းၼႆ ပိူၼ်ႈၵေႃႈယၢမ်ႈတုၵ်းယွၼ်း ၶႂ်ႈႁႂ်ႈမီးမႃး လွင်ႈၽွမ်ႉႁူမ်ႈၵၼ်ၸိူင်ႉၼႆၼႆႉ လၢႆပွၵ်ႈလၢႆၵမ်းယဝ်ႉၼႆၶႃႈဢေႃႈ။ ၵူၼ်းဝၢၼ်ႈမၢင်ၸိူဝ်းၼႆႉၵေႃႈ ဢွၼ်ၵၼ်မႆႈၸႂ်ယူႇၼၼ်ႉၶႃႈၼႃႇၼေႃႈ ဝႃႈ တပ်ႉသိုၵ်းတင်းသွင်ၾၢႆႇၼႆႉ တေၸၢင်ႈၵပ်းသၢၼ်ၵၼ် ႁႅဝ်ၵေႃႈၽွမ်ႉႁူမ်ႈၵၼ်လႆႈ ယိုၼ်းယၢဝ်းမွၵ်ႈၵႃႈႁိုဝ် ပေႃးယဝ်ႉၵေႃႈ တေၸၢင်ႈႁဵတ်းသၢင်ႈႁၢင်ႈပွင် ႁႂ်ႈပေႃးပဵၼ်ၽွၼ်းပၢင်ႈၽွၼ်းလီ တွၼ်ႈတႃႇၵူၼ်းၼုမ်ႇလႄႈ ၵူၼ်းဝၢၼ်ႈၵူၼ်းမိူင်း ၸွမ်းၼင်ႇတီႈဢၼ်ၵူၼ်းၼုမ်ႇၵူၼ်းမိူင်းၶဝ်ႁဵၵ်ႈႁွင်ႉၼၼ်ႉ လႆႈၵႃႈႁိုဝ် လႆႈတႄႉယူႇႁႃႉ လႄႈၸိူင်ႉၼႆၶႃႈ။ လၢႆလၢႆၵေႃႉၵေႃႈ ဢွၼ်ၵၼ်ပၵ်းတႃပႂ်ႉတူၺ်းယူႇ ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈ မၢင်ၸိူဝ်းၵေႃႈ သမ်ႉလၢတ်ႈဝႃႈ ဢမ်ႇပေႃးမၼ်ႈၸႂ်ၵႃႈႁိုဝ်ၼၼ်ႉၼႃႇၼေႃႈ ဝႃႈ သဵင်ဢၼ်သင်ႇၶၸဝ်ႈ ၵူၼ်းဝၢၼ်ႈၵူၼ်းမိူင်းလႄႈ ၵူၼ်းၼုမ်ႇႁဵၵ်ႈႁွင်ႉ လႄႈ မုင်ႈမွင်းၶႂ်ႈလႆႈၶႂ်ႈပဵၼ်ၼႆႉ မၼ်းတေပဵၼ်မႃးလႆႈတႄႉယူႇႁႃႉ မၼ်းတေပဵၼ်လႆႈမွၵ်ႈၵႃႈႁိုဝ် လွင်ႈတၢင်းတီႈဢၼ်ႁဵတ်းႁႂ်ႈၵူၼ်းၼုမ်ႇၵူၼ်းမိူင်းၶဝ် ပႆႇႁတ်းယုမ်ႇတႄႉတႄႉတႄႉၵေႃႈ ယွၼ်ႉၵွပ်ႈပိူဝ်ႈဝႃႈ ၶေႃႈထီႉၼိုင်ႈၶႃႈ ၶူင်းသၢင်ႈဢႃႇၼႃႇၵဝ်ႇၼႆၶႃႈဢေႃႈ။ ၼႂ်းတပ်ႉသိုၵ်းၼႆႉ ဢမ်ႇဝႃႈၸုမ်းလႂ်ၵေႃႈယဝ်ႉၼႆၶႃႈၼေႃႈ မၢင်ၸိူဝ်းမၢင်ၸုမ်းၼႆႉ ပိူၼ်ႈၵေႃႈယင်းတိုၵ်ႉဢဝ်ပၢႆးပိူင် လွင်ႈဢႃႇယုယႂ်ႇ ႁၢင်ႈႁဵတ်းၸိူင်ႉၼႆၼႆႉ ပဵၼ်လၵ်းႁဵတ်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ဢဝ်ၽူႈယႂ်ႇၵူၼ်းလူင် ၽူႈဢၼ်ဢႃႇယုယႂ်ႇၼႆႉ ဝႃႈပဵၼ်လၵ်းႁဵတ်းၼႆၶႃႈ။ မိူၼ်ၸိူင်ႉၼင်ႇဝႃႈ သဵင်ၵူၼ်းၼုမ်ႇႁႃႉသင်ႁႃႉလႄႈ ၸိူင်ႉၼႆ ပိူၼ်ႈၵေႃႈတေဢမ်ႇပေႃးဝႆႉၼၵ်းပၵ်းၸႂ်ၵႃႈႁိုဝ်ၼႆၶႃႈဝႃႈၼႃႇ မၢင်တီႈမၢင်တွၼ်ႈၼႆႉ ၸိူင်ႉၼႆၶႃႈဢေႃႈ။ ယဝ်ႉမႃးထႅင်ႈတွၼ်ႈၼိုင်ႈၶႃႈ လွင်ႈဢၼ်ၵူၼ်းဝၢၼ်ႈၵူၼ်းမိူင်းၼႆႉ လႆႈၸဵပ်းဢူၵ်းတိူဝ်ႉၸႂ်မႃး ပီယၢဝ်းၶၢဝ်းႁိုင်ၶႃႈ။ ၵူၼ်းဝၢၼ်ႈၵူၼ်းမိူင်း ၵူၼ်းၼုမ်ႇသင်ႇၶၸဝ်ႈ ႁဵၵ်ႈႁွင်ႉႁႂ်ႈတပ်ႉသိုၵ်းၽွမ်ႉႁူမ်ႈၵၼ်မႃးၼႆႉ ဢမ်ႇၸႂ်ႈပွၵ်ႈၼႆႉၵူၺ်းၼႆၶႃႈၼေႃႈ။ လၢႆပွၵ်ႈလၢႆၵမ်း လၢႆပီ လၢႆသိပ်းပီယဝ်ႉၼႆၶႃႈ။ ၵူၺ်းၵႃႈဝႃႈ လွင်ႈဢၼ်ၼႄဢွၵ်ႇမႃးဝႃႈ ၽွမ်ႉႁူမ်ႈၵၼ်တႄႉယဝ်ႉၶႃႈ ႁူမ်ႈမိုဝ်းၵၼ်တႄႉယဝ်ႉၶႃႈ ဢၼ်ဝႃႈၼၼ်ႉသမ်ႉ ဢမ်ႇပႆႇႁၼ်ၼႄၼမ်ႉၼႄတူဝ်လႆႈ တႅတ်ႈတႅတ်ႈလႅင်းလႅင်း။ မၼ်းၵေႃႈမိူၼ်ႁၢင်ႈဝႃႈ ပၼ်ႇၵႂႃႇပၼ်ႇမႃး ပၼ်ႇမႃးပၼ်ႇၵႂႃႇ ဢဝ်ၵႂႃႇဢဝ်မႃး မိူၼ်ၵဝ်ႇမိူၼ်လဵဝ် ႁဵတ်းၼႆႁေလႄႈ မၢင်ပွၵ်ႈၵေႃႈ ႁဵတ်းႁႂ်ႈၵူၼ်းမိူင်းၼႆႉ ဢမ်ႇမီးလွင်ႈမုင်ႈမွင်း ဢမ်ႇမီးလွင်ႈယုမ်ႇယမ် ယဝ်ႉမၢင်ၸိူဝ်းၵေႃႈ မီးလွင်ႈသဵင်ႈၸႂ်ၵႂႃႇ ၸိူင်ႉၼႆၵေႃႈမီးၼႆၶႃႈၼေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ လွင်ႈတၢင်းတီႈဢၼ်ႁဵတ်းႁႂ်ႈတပ်ႉသိုၵ်း ဢမ်ႇပႆႇၸၢင်ႈဝၢႆႇၼႃႈၶဝ်ႈၸူးၵၼ်လႄႈ ၽွမ်ႉႁူမ်ႈၵၼ် ဢၼ်တႄႉၼႆႉၵေႃႈ မၼ်းပဵၼ်ယွၼ်ႉၵွပ်ႈပိူဝ်ႈဝႃႈ မီးႁႅင်းဢီးၽၢႆႇၼွၵ်ႈၵေႃႈပႃးၼႆဢေႃႈ။ ၼွၵ်ႈလိူဝ်သေ တပ်ႉသိုၵ်းတႆးၼင်ႇၵၼ်ယဝ်ႉၼႆ မၼ်းယင်းမီးထႅင်ႈ ၶွင်ႇသီႇတပ်ႉသိုၵ်းမၢၼ်ႈၶဝ်ႁႃႉ ၸုမ်းသိုၵ်းၸၢဝ်းၶိူဝ်း တၢင်ႇမူႇတၢင်ႇၸုမ်းႁႃႉ ႁဵတ်းၸိူင်ႉၼႆၼၼ်ႉၼႃႇ မၼ်းၵေႃႈမီးပၼ်ႁႃပတိၶၢတ်ႈၵၼ်ဝႃႈ လၢႆၸိူဝ်ႉလၢႆပိူင် ႁဵတ်းၼႆၶႃႈၵႂႃႇၼေႃႈ။ မၼ်းၵေႃႈႁဵတ်းႁႂ်ႈ တၢင်းၾၢႆႇတပ်ႉသိုၵ်းတႆး မၢင်ၸိူဝ်းမၢင်ၸုမ်းၵေႃႈ ၵႃႈလႆႈလိူၵ်ႈသဵၼ်ႈတၢင်းတူဝ်ၸဝ်ႈၵဝ်ႇ ပိူဝ်ႈတႃႇႁႂ်ႈတူဝ်ၸဝ်ႈၵဝ်ႇၼၼ်ႉ ယူႇလွတ်ႈၵႂႃႇ ႁဵတ်းၼႆၶႃႈ။ ႁဝ်းၶႃႈမႃးတူၺ်း သၢႆငၢႆငဝ်းလၢႆး ၼႂ်းပၢၼ်ပီ 2026 ၼႆၶႃႈဢေႃႈ။ ပၢၼ်မိူဝ်ႈလဵဝ်တႄႉၵေႃႈ တေလႆႈဝႃႈ သိုဝ်ႇတူင်ႇၵူၼ်း သူဝ်ႇသျႄႇမီႇတီႇယႃႇလႄႈ ၸိူဝ်းၼႆႉၵေႃႈ မၼ်းၵေႃႈမႃးႁႅင်းၼႃႇၶႃႈၼေႃႈ။ တႃႇၵူၼ်းၼုမ်ႇၶဝ် တေပိုၼ်ၽႄႈလွင်ႈတၢင်းဢၼ်ၵိူတ်ႇၶိုၼ်ႈပဵၼ်ႁေၵေႃႈ သူႇၸူး တူင်ႇဝူင်းၵူၼ်းဝႃႈ တူင်ႇဝူင်းၼွၵ်ႈမိူင်းၼႂ်းမိူင်းလႄႈ ၸိူဝ်းၼႆႉၵေႃႈ မၼ်းငၢႆႈလႄႈ ဝႆးၽၢႆးၼႆၶႃႈဢေႃႈ။ ယဝ်ႉၵေႃႈ ဢၼ်လီၵူဝ်လႄႈလီၾၢင်ႉၼႃႇၼႆႉၼႆၶႃႈၼႃႇ သင်ၸိူဝ်ႉၼင်ႇဝႃႈ တပ်ႉသိုၵ်းယင်းဢမ်ႇပႆႇဝႆႉၼၵ်းပၵ်းၸႂ်ၼိူဝ်သဵင်ၵူၼ်းၼုမ်ႇ ဢမ်ႇၼၼ်ၵေႃႈ လွင်ႈလမ်ႇလွင်ႈၵူၼ်းၼုမ်ႇ ပေႃးဝႃႈၼႆၸိုင်ၼႆ ၼႂ်းဢၼႃႇၵၢတ်ႈမိူဝ်းၼႃႈၼႆႉတႄႉၵေႃႈ လႅပ်ႈတေႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇယဝ်ႉၼႆၶႃႈဢေႃႈ။ ၵူၼ်းၼုမ်ႇဢၼ်ဝႃႈၼႆႉ မၼ်းပဵၼ်ဢၼႃႇၵၢတ်ႈမိူဝ်းၼႃႈၸိူင်ႉၼႆၶႃႈၼေႃႈ။ သင်ဝႃႈ တပ်ႉလႂ်ၸုမ်းလႂ် တီႈဝႃႈဢမ်ႇဢဝ်လႆႈမၢၵ်ႇဢူၵ်းႁူဝ်ၸႂ်ၵူၼ်းၼုမ်ႇ ဢမ်ႇဝႆႉၼၵ်းပၵ်းၸႂ် ဢမ်ႇဝႆႉလွင်ႈယႂ်ႇၼိူဝ်သဵင်ၵူၼ်းၼုမ်ႇ ပေႃးဝႃႈၼႆၵေႃႈ တေၸၢင်ႈႁူပ်ႉထူပ်းၺႃးလွင်ႈတၢင်းယၢပ်ႇၽိုတ်ႇလူင်ၵႂႃႇတိၵ်းတိၵ်းယဝ်ႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ สำนักข่าวชายขอบ တႅမ်ႈဝႆႉၼႆၶႃႈ။ ပေႃးယဝ်ႉၵေႃႈ ၶႃႈႁဝ်းၼႆႉၵေႃႈ လႆႈထၢမ်တူၺ်းပႃး ဢၼ်ပဵၼ်ၽူႈလူင်ႉလႅၼ်ႇၶဝ် ၶဝ်ၵေႃႈပၼ်တၢင်းႁၼ်ထိုင်မႃးၸိူင်ႉၼႆ ၶႃႈၵေႃႈၶိုၼ်း မႄးတႅမ်ႈၵႂႃႇပဵၼ်တွၼ်ႈပဵၼ်တွၼ်ႈႁေၵေႃႈ မႃးဢၢၼ်ႇမႃးပၢႆးၼႄပၼ်ပီႈၼွင်ႉႁဝ်းၼႆဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ သင်ဝႃႈၶေႃႈလႂ်တွၼ်ႈလႂ် တီႈဝႃႈၶႃႈၸႂ်ႉထွႆႈၵႂၢမ်း တီႈဝႃႈမၼ်းဢမ်ႇမိူၼ်ၵႂၢမ်းလၢတ်ႈၼႂ်းပိုၼ်ႉတီႈ တီႈပီႈၼွင်ႉၶႃႈႁႃႉဝႃႈ ဢမ်ႇၼၼ်ၵေႃႈ မၼ်းပဵၼ်ၵႂၢမ်းလၢတ်ႈတီႈဢမ်ႇပေႃးၵိုင်ႇလႅၵ်ႈႁႃႉသင်ႁႃႉလႄႈ ၸိူင်ႉၼႆၵေႃႈ ယွၼ်းၼွမ်းဢိတ်းၼိုင်ႈၼႆၶႃႈၼႃႇ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ ပီႈၼွင်ႉၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၸွင်ႇႁၼ်ဝႃႈ ၵူၼ်းၼုမ်ႇၼႆႉ လမ်ႇလွင်ႈၶႃႈႁိုဝ်။ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။